မႂ်ႇသုင်ၶႃႈ မိူဝ်ႈၼႆႉ ၸဝ်ႈတေမႃးၶႆႈၼႄၸၢတ်ႈဢၼ်ၼိုင်ႈဝႃႈ လွင်ႈဝူတ်ႈတွပ်ႇဝူတ်ႈတႅၼ်းၼႆႉ။ ၼႂ်းၸၢတ်ႈဢၼ်ၼၼ်ႉ ပေႃးပိၼ်ႇတူၺ်းပေႃးၼႆၸိုင် ၸိုဝ်ႈၸၢတ်ႈဢၼ်ၼၼ်ႉၼႆႉ လၢတ်ႈဝႃႈ မိူဝ်ႈႁႆႈၵေႃႈႁႆႈ မိူဝ်ႈၶူဝ်ၵေႃႈၶူဝ်ၼႆယူႇ။ ၼႂ်းၸၢတ်ႈဢၼ်ၼၼ်ႉတႄႉ ၵဵဝ်ႇၵပ်းလွင်ႈဝူတ်ႈတွပ်ႇဝူတ်ႈတႅၼ်း။ ၵၢၼ်ဝူတ်ႈတွပ်ႇဝူတ်ႈတႅၼ်းဢၼ်ၼၼ်ႉ ပေႃးဝႃႈႁဝ်းၵႂႃႇၼိၵ်ႈၸၢၵ်ႈပိူၼ်ႈဝႆႉႁႃႉ၊ ႁဝ်းၵႂႃႇႁႅမ်ပိူၼ်ႈဝႆႉႁႃႉ၊ ႁဝ်းၵႂႃႇႁဵတ်းဢမ်ႇလီတေႃႇပိူၼ်ႈႁႃႉ ပေႃးၼႆၸိုင် လွင်ႈဝူတ်ႈတွပ်ႇဝူတ်ႈတႅၼ်းဢၼ်ၼၼ်ႉ ၵႆႉမႃးပၼ်ႁဝ်းၶိုၼ်းယူႇ။ ၼႂ်းၸၢတ်ႈဢၼ်ၼၼ်ႉတႄႉ ၸိုဝ်ႈၸၢတ်ႈဝႃႈ မတၵပတၸၢတ်ႈၼႆယူႇ။ ဢၼ်ၼႆႉသမ်ႉ ၵဵဝ်ႇလူၺ်ႈလွင်ႈတၢင်းသင်သေ ၽြႃးပဵၼ်ၸဝ်ႈႁဝ်းႁေႃးလႃႇ ပေႃးၼႆၸိုင် ၵဵဝ်ႇလူၺ်ႈလွင်ႈတၢင်းၶုၼ်မိူင်းၶဝ်ၼႆႉ ၶႂ်ႈတၢင်ႇၽီ ၶႂ်ႈပူႇၸေႃႇၽီႁဵတ်းၼႆယူႇ။ ၵၢၼ်တီႈတေလႆႈတၢင်ႇၽီ ပူႇၸေႃႇၽီၼၼ်ႉ သမ်ႉႁဵတ်းႁိုဝ်လႃႇ ပေႃးၼႆၸိုင် ၶဝ်ၸင်ႇၺွပ်းဝူဝ်းၶဝ်မႃးႁႃႉ ပႄႉၶဝ်မႃးႁႃႉ ၵႂၢင်ၶဝ်မႃးႁႃႉ ဢဝ်မႃးတၢင်းၼႃႈတီႈၶဝ်တေတၢင်ႇၽီၼၼ်ႉသေ ၶဝ်တေႁႅမ်မၼ်းပဵၼ်ဝူဝ်းၶဝ်ႁႃႉ ၵႂၢႆးၶဝ်ႁႃႉ ဢဝ်လိူတ်ႈၶဝ်ၼၼ်ႉလႄႈတၢင်ႇၽီယူႇ။ လွင်ႈႁဵတ်းၸိူင်ႉၼႆၼႆႉ မၼ်းဢမ်ႇမႅၼ်ႈမၼ်းၽိတ်းဢဝ်ၼႆသေ ၽြႃးပဵၼ်ၸဝ်ႈၸင်ႇႁေႃးၶျွတ်ႈၶဝ် ႁႂ်ႈၶဝ်ပွႆႇဢၼ်ပဵၼ်ဝူဝ်းပဵၼ်ၵႂၢႆးၶဝ်ၼၼ်ႉၶိုၼ်းမူတ်းမူတ်းသေ ၸင်ႇဢဝ်လွင်ႈတၢင်းဢၼ်ၼႆႉႁေႃးလၢတ်ႈၼႄယူႇ။ မီးယူႇပွၵ်ႈၼိုင်ႈ တီႈၼႂ်းမိူင်းပႃႇရႃႇၼသီႇၼၼ်ႉ ၸင်ႇမီးတိတႃႇပႃႇမွၵ်ႉၶပုင်ႇၼႃးၵေႃႉၼိုင်ႈယူႇ။ ဢၼ်ပဵၼ်ၶိင်းပုင်ႇၼႃးၼႆႉၵေႃႈ ၶႂ်ႈတၢင်ႇၽီမိူၼ်ၵၼ်ၵူၺ်း။ တႃႇတေတၢင်ႇၽီသမ်ႉႁိုဝ်လႃႇ ၶႂ်ႈဢဝ်လိူတ်ႈပႄႉသေမႃးတၢင်ႇၽီဢၼ်ၼၼ်ႉယူႇ။ ထိုင်ၵၢင်ၶမ်ႈမႃး မၼ်းၵေႃႈၸင်ႇၸႂ်ႉတပႄးမၼ်းၼၼ်ႉ ၵႂႃႇဢၢပ်ႇပၼ်ၼမ်ႉပႄႉႁႃႉ ၵႂႃႇသုၵ်ႈပၼ်တူဝ်ပႄႉႁႃႉ ပေႃးဝၼ်းမိူဝ်ႈၽုၵ်ႈမႃး တေပဵၼ်ဝၼ်းပွႆးတၢင်ႇၽီၶဝ်ၼႆ။ ၽိူဝ်ႇဝႃႈထိုင်ၵၢင်ၶမ်ႈမႃးယဝ်ႉ ဢၼ်ပဵၼ်ၶိင်းပုင်ႇၼႃးၼႆႉၵေႃႈ ႁွင်ႉတင်းတပႄးမၼ်းသေ တင်းတူဝ်မၼ်းသေ ၸင်ႇဢဝ်ပႄႉဢၼ်ၼႆႉ တေၵႂႃႇသုၵ်ႈလၢင်ႉတူဝ်ပႄႉဢၼ်ၼႆႉ ပုၼ်ႈတႃႇတေတၢင်ႇၽီၼႂ်းဝၼ်းမိူဝ်ႈၽုၵ်ႈယူႇ။ မိူဝ်ႈဝႃႈၶဝ်ၵႂႃႇလၢင်ႉပႄႉၶဝ်သေယဝ်ႉၵေႃႈ တိုၵ်ႉၸွၵ်းၶႅပ်းၶဝ်သေ တေၵႂႃႇလၢင်ႉပႄႉယူႇၼၼ်ႉ ဢၼ်ပဵၼ်ပႄႉတူဝ်ၼၼ်ႉၵေႃႈ ၸင်ႇၶူဝ်ဢွၵ်ႇမႃးယူႇ။ ၽိူဝ်ႇဝႃႈၶူဝ်ဢွၵ်ႇမႃးယဝ်ႉ ဢၼ်ပဵၼ်ၶိင်းပုင်ႇၼႃးၼၼ်ႉၵေႃႈ လႆႈတူၺ်းပႄႉဢၼ်ၼၼ်ႉ မၼ်းၶူဝ်ယွၼ်ႉသင်ၼႆသေ မၼ်းၼင်ႈတူၺ်းယူႇ။ ဢမ်ႇပေႃးႁိုင်သင်ၼင်ႇၵဝ်ႇ ၽိူဝ်ႇဝႃႈပႄႉၶူဝ်ယဝ်ႉၼၼ်ႉလႄႈ ဢၼ်ပဵၼ်ပႄႉဢၼ်ၼၼ်ႉၵေႃႈ ၸင်ႇၶိုၼ်းႁႆႈၶိုၼ်းထႅင်ႈယူႇ။ ၶိင်းပုင်ႇၼႃးၼၼ်ႉၵေႃႈ လႆႈႁၼ်ပႄႉၶူဝ်ယဝ်ႉသေ ၵမ်းႁႆႈသေ ဢမ်ႇပေႃးႁိုင် ဢပႄႉဢၼ်ၼၼ်ႉၵေႃႈ ၶိုၼ်းၶူဝ်ၶိုၼ်း ယဝ်ႉၵေႃႈ ၶိုၼ်းႁႆႈၶိုၼ်းၼႆၼၼ်ႉလႄႈ မၼ်းၵေႃႈ လွမ်ပႅၵ်ႇၸိူင်ႉၸႂ်မၼ်းၵေႃႈဝႃႈ ပႄႉဢၼ်ၼႆႉ မၼ်းၶူဝ်ယွၼ်ႉပိူဝ်ႈသင် မၼ်းႁႆႈယွၼ်ႉပိူဝ်ႈသင် ဝႃႈၼႆသေ ၸင်ႇၵႂႃႇထၢမ်တူၺ်းပႄႉဢၼ်ၼႆႉယူႇ။ ထၢမ်ပႄႉဝႃႈ မိူဝ်ႈၵႆႈသမ်ႉၶူဝ်ႁဵတ်းသင်ၼႆ တင်းပႄႉဢၼ်ၼၼ်ႉၵေႃႈဝႃႈ ပႄႉတူဝ်ၼၼ်ႉၼႆႉ မၼ်းပဵၼ်ပႄႉဢၼ်ထုၵ်ႇၺႃးဝူတ်ႈတွပ်ႇဝူတ်ႈတႅၼ်း ၽဝမၼ်းလႆႈတုၵ်ႉမႃးၸိူင်ႉႁိုဝ် ၽဝမၼ်းလႆႈၶၢမ်ႇမႃးၸိူင်ႉႁိုဝ်ၵေႃႈ မၼ်းႁူႉၶိုၼ်းၽဝမၼ်း။ ၽိူဝ်ႇဝႃႈၶိင်းပုင်ႇၼႃးၼၼ်ႉ ထၢမ်မၼ်းဝႃႈ ၶူဝ်ႁဵတ်းသင်ယဝ်ႉၼႆလႄႈ မၼ်းလၢတ်ႈဝႃႈ ပေႃးဝႃႈၵဝ်တေလႆႈတၢႆၵႂႃႇၼႂ်းၽဝဢၼ်ၼႆႉယဝ်ႉလႄႈ ၵဝ်တေလႆႈလွတ်ႈတၢင်းတုၵ်ႉၵႂႃႇယဝ်ႉ ၵဝ်တေလႆႈလွတ်ႈဝူတ်ႈလွတ်ႈတၢမ်ႇၵဝ်ၵႂႃႇယဝ်ႉ မၼ်းၸင်ႇဝႃႈၼႆ တင်းဢၼ်ပဵၼ်ၶိင်းပုင်ႇၼႃးၼၼ်ႉယူႇ။ မၼ်းၸင်ႇၶိုၼ်းဝႃႈ ဢၼ်တီႈၵဝ်ႁႆႈၼႆႉသမ်ႉ ၵဝ်ဝူၼ်ႉႁၼ်ထိုင်သူသေ သူၵေႃႈတေလႆႈၶၢမ်ႇၶိုၼ်းမိူၼ်ၵဝ် တေလႆႈတုၵ်ႉၶိုၼ်းမိူၼ်ၵဝ်။ လွင်ႈတုၵ်ႉဢၼ်ၼႆႉ မၼ်းတုၵ်ႉၵႃႈႁိုဝ် ပေႃးၼႆၸိုင် ၵွပ်ႈဝႃႈၵဝ်ထူပ်းမႃးယဝ်ႉလႄႈ ၵဝ်ႁူႉလီမႃး။ ဢၼ်ပုင်ႇၼႃးမႃးႁႅမ်ၵဝ်ၸိူင်ႉၼႆၼႆႉ ပုင်ႇၼႃးတေလႆႈၵႂႃႇၶၢမ်ႇၶိုၼ်းမိူၼ်ၵဝ် ၵွပ်ႈဝႃႈၵဝ်ႁူႉႁၼ်ဢၼ်ၼၼ်ႉလႄႈ ၵဝ်ဢီးလူသူသေ ၵဝ်ၸင်ႇႁႆႈဢိူဝ်ႈ မၼ်းၸင်ႇဝႃႈၼႆယူႇ။ ၵမ်းၼၼ်ႉ ၶိင်းပုင်ႇၼႃးၼၼ်ႉၵေႃႈ ၸင်ႇလၢတ်ႈဝႃႈ သပ်းလႅင်းၼႄမႃးတူၺ်းလူး ဢမ်ႇပေႃးပွင်ႇၸႂ်လီၼႄႇ။ မိူဝ်ႈၸၢတ်ႈၵွၼ်ႇပူၼ်ႉမႃးၼၼ်ႉ ၵဝ်ၵေႃႈပဵၼ်ၵူၼ်းသေ မိူၼ်ၼင်ႇပုင်ႇၼႃးၼႆႉၵူၺ်း။ မိူဝ်ႈၼၼ်ႉ ၵဝ်ၶႂ်ႈတၢင်ႇဢၼ်ပဵၼ်ဝိၺိၺ်ႇပေႃႈၵဝ်မႄႈၵဝ် ဢၼ်တၢႆၵႂႃႇလႄႈ ၵဝ်ၵေႃႈႁဵတ်းၸွမ်းၼင်ႇၸိူင်ႉၼင်ႇသူႁဵတ်းၼႆႉၵူၺ်း။ ၵႂႃႇဢဝ်ပႄႉမႃးတူဝ်ၼိုင်ႈသေ မႃးႁႅမ်သေယဝ်ႉၵေႃႈ သၢၵ်ႈၽီဢၼ်ပဵၼ်ၽီပေႃႈမႄႈၵဝ်ၼၼ်ႉယူႇ။ ၵူၺ်းၵႃႈ ဝိၺိၺ်ႇပေႃႈမႄႈၵဝ် မီးဢမ်ႇမီးတႄႉဢမ်ႇႁူႉ ၵဝ်ႁဵတ်းၸွမ်းၼင်ႇဢၼ်မိူၼ်ၼင်ႇၶိင်းပုင်ႇၼႃးႁဵတ်းၼႆႉၵူၺ်း။ ၵွပ်ႈဝႃႈၵဝ်ႁႅမ်ပႄႉဢၼ်တူဝ်ၼၼ်ႉတူဝ်ၼိုင်ႈလႄႈ ၵဝ်လႆႈမႃးပဵၼ်ပႄႉၼႂ်း 500 ၸၢတ်ႈယူႇ။ ၸၢတ်ႈဢၼ်ၵဝ်မႃးပဵၼ်ပႄႉယူႇ ၽဝၼႆႉ မႅၼ်ႈၵႂႃႇၽဝ 499 ၸၢတ်ႈယဝ်ႉ။ ၸၢတ်ႈဢၼ်တီႈၵဝ်ပူၼ်ႉမႃးၸိူဝ်းၼၼ်ႉ ထုၵ်ႇၺႃးပိူၼ်ႈႁႅမ်တၢႆၵူႈၸၢတ်ႈ၊ ထုၵ်ႇၺႃးပိူၼ်ႈႁဵတ်းႁၢႆႉၵဝ်သေတၢႆၵူႈၸၢတ်ႈ။ ၸၢတ်ႈၼႆႉၵေႃႈ ထုၵ်ႇၺႃးသူၶိုၼ်း တေလႆႈႁႅမ်တၢႆမိူၼ်ၵၼ်။ ဢၼ်ၼႆႉမၼ်းပဵၼ်ဢၵုသူဝ်ႇၵဝ် မၼ်းပဵၼ်ဝူတ်ႈတွပ်ႇဝူတ်ႈတႅၼ်းၵဝ် ၵဝ်တေလႆႈတႅၼ်းယဝ်ႉ မၼ်းၸင်ႇဝႃႈၼႆ တင်းၶိင်းပုင်ႇၼႃးၼၼ်ႉယူႇ။ မၼ်းၵေႃႈၸင်ႇၶိုၼ်းလၢတ်ႈဝႃႈ ၶိင်းပုင်ႇၼႃးၸွင်ႇႁူႉဝႃႈ ဢၼ်ၶိင်းပုင်ႇၼႃးတေႁႅမ်ၵဝ်ၼႆႉသမ်ႉ ၸွင်ႇႁူႉဝႃႈမၼ်းပဵၼ်သင်၊ မၼ်းတေပဵၼ်ဝူတ်ႈတွပ်ႇဝူတ်ႈတႅၼ်း ပုၼ်ႈတႃႇၶိင်းပုင်ႇၼႃး။ ၶိင်းပုင်ႇၼႃးၼႆႉၵေႃႈ တေလႆႈၵႂႃႇမိူၼ်ၵဝ် 500 ၸၢတ်ႈမိူၼ်ၵၼ်၊ ထုၵ်ႇၺႃးပိူၼ်ႈႁႅမ်တၢႆမိူၼ်ၵၼ်။ မၼ်းၸင်ႇသပ်းလႅင်းၼႄၸိူင်ႉၼၼ်ယူႇ။ ၽိူဝ်ႇဝႃႈသပ်းလႅင်းၸိူင်ႉၼၼ်ယဝ်ႉ ဢၼ်ပဵၼ်ၶိင်းပုင်ႇၼႃးၼႆႉၵေႃႈ မီးၸႂ်ၵူဝ်မႃး ဢမ်ႇႁတ်းႁႅမ်ဢၼ်ပဵၼ်ပႄႉတူဝ်ၼႆႉယဝ်ႉ။ ၶိင်းပုင်ႇၼႃးၼၼ်ႉၵေႃႈ ၸင်ႇလၢတ်ႈဝႃႈ မႂ်းယႃႇပေၵူဝ်သင်၊ ၵဝ်တေပွႆႇၽႃႈမႂ်းၵူၺ်း၊ ၵဝ်တေဢမ်ႇႁဵတ်းယဝ်ႉ လွင်ႈဢဝ်ဢသၢၵ်ႈပိူၼ်ႈသေ မႃးတၢင်ႇၽီဢၼ်ၼႆႉ ဝႃႈၼႆ တင်းပႄႉတူဝ်ၼၼ်ႉယူႇ။ ပႄႉတူဝ်ၼၼ်ႉၵေႃႈ ၸင်ႇၶိုၼ်းသိုပ်ႇဝႃႈ သူတေႁႅမ်ႁဝ်းၵေႃႈယဝ်ႉ ဢမ်ႇႁႅမ်ႁဝ်းၵေႃႈယဝ်ႉ ၼႂ်းၸၢတ်ႈၼႆႉတႄႉ ႁဵတ်းႁိုဝ်ၵေႃႈ ႁဝ်းတေဢမ်ႇလႆႈတၢႆလီ၊ မၼ်းၸင်ႇဝႃႈၼၼ် တင်းၶိင်းပုင်ႇၼႃးၼၼ်ႉယူႇ။ ဢၼ်ပဵၼ်ၶိင်းပုင်ႇၼႃးၼၼ်ႉၵေႃႈ ၸင်ႇၸႂ်ႉတပႄးမၼ်း ပွႆႇပႄႉဢၼ်ၼႆႉၵႂႃႇ။ ၽိူဝ်ႇဝႃႈပွႆႇၵႂႃႇယဝ်ႉ ယွၼ်ႉဝူတ်ႈၵၢမ်ႇမၼ်းသေ မၼ်းၵႂႃႇတၢႆၸိူင်ႉႁိုဝ်လႃႇ ပေႃးၼႆၸိုင် မီးယူႇဝၼ်းၼိုင်ႈ ဢၼ်ပဵၼ်ပႄႉတူဝ်ၼၼ်ႉၼႆႉ ၸင်ႇၵႂႃႇၵိၼ်ယိူဝ်ႈယူႇ။ ၽိူဝ်ႇဝႃႈၵႂႃႇႁႃၵိၼ်ယိူဝ်ႈယဝ်ႉတႄႉ ယိူဝ်ႈၸွမ်းႁိမ်းႁွမ်းၼၼ်ႉ ဢမ်ႇမီးယိူဝ်ႈသင်ယဝ်ႉ။ ၵေႃႈဝႃႈမၼ်းၵိၼ်ၵႂႃႇမူတ်းယဝ်ႉ။ တီႈႁိမ်းႁွမ်းၼၼ်ႉ မီးသင်လႃႇ ပေႃးၼႆၸိုင် ၸင်ႇမီးတူၼ်ႈမႆႉဢွၼ်ႇဢၼ်ၼိုင်ႈ ဢၼ်မၼ်းတေၵိၼ်လႆႈၼၼ်ႉ။ ပေႃးဝႃႈမၼ်းလႆႈႁၼ်ဢၼ်ၼၼ်ႉယဝ်ႉ မၼ်းဢၢင်ႈၵႂႃႇၶိုၼ်ႈၵိၼ်ဢၼ်ၼၼ်ႉယူႇ။ တႃႇတေၵိၼ်ယုမ်ႇမႆႉဢွၼ်ႇဢၼ်ၼၼ်ႉ ႁႂ်ႈပေႃးၵႂႃႇယူႇၸမ်မၼ်းသေ ယိုၼ်းၵိၼ်ၼၼ်ႉဢမ်ႇထိုင်။ တီႈႁိမ်းၼၼ်ႉသမ်ႉ မီးဝႆႉၵုၼ်မၢၵ်ႇႁိၼ်ဢွၼ်ႇဢၼ်ၼိုင်ႈ မၼ်းၸင်ႇၵႂႃႇယူႇၼႂ်းၵုၼ်မၢၵ်ႇႁိၼ်သေ ဢၢင်ႈၵိၼ်တူၼ်ႈမႆႉဢၼ်ၼၼ်ႉယူႇ။ မိူဝ်ႈၽွင်းယၢမ်းၼၼ်ႉ လႅတ်ႇတိုၵ်ႉမႆႈၼႃႇလႄႈ မၼ်းၵႂႃႇၸုၵ်းၼိူဝ်မၢၵ်ႇႁိၼ်ဢၼ်ၼၼ်ႉ မၢၵ်ႇႁိၼ်ဢၼ်ၼၼ်ႉၵေႃႈမႆႈၼႃႇ မၼ်းၵေႃႈဢမ်ႇပဵၼ်ၵိၼ် မၼ်းၵေႃႈၸင်ႇမႃးပႂ်ႉႁႂ်ႈၽႃႉငိုပ်းယူႇ။ ပေႃးဝႃႈၽႃႉငိုပ်းမႃးယဝ်ႉ မိူၼ်ၼင်ႇၽူၼ်ၸမ်တူၵ်းမႃးယဝ်ႉတႄႉ မၼ်းၵေႃႈဝူၼ်ႉဝႃႈ တေႃႈလဵဝ်ၼႆႉတႄႉ မၢၵ်ႇႁိၼ်တေဢမ်ႇမႆႈယဝ်ႉ မၼ်းၸင်ႇဝႃႈၼႆသေ ၸင်ႇၵႂႃႇယူႇၼိူဝ်မၢၵ်ႇႁိၼ်သေ ယိုၼ်းၵိၼ်ဝႂ်မႆႉဢၼ်ၼၼ်ႉယူႇ။ ၽွင်းမၼ်းယိုၼ်းၵိၼ်ယူႇၼၼ်ႉ လိူၵ်ႈဢမ်ႇလႄႈ ဢၼ်ပဵၼ်ၽႃႉၽႃႇၼၼ်ႉ ၸင်ႇၽႃႇမၢၵ်ႇႁိၼ်ထႅင်ႈလုၵ်ႈၼိုင်ႈ ၽၢႆႇတၢင်းၼိူဝ်မၼ်းၼၼ်ႉယူႇ။ ပေႃးဝႃႈၽႃႇမၢၵ်ႇႁိၼ်ဢၼ်ၼၼ်ႉယဝ်ႉ ဢၼ်ပဵၼ်ၸၢၵ်ႇမၢၵ်ႇႁိၼ်ၼၼ်ႉ ၸင်ႇမႃးသဵၼ်ႈၶဝ်ႈၵၢၼ်ၶေႃးမၼ်းသေ ဢၼ်ပဵၼ်ပႄႉတူဝ်ၼၼ်ႉၵေႃႈ လႆႈတၢႆၵႂႃႇတီႈၼၼ်ႈ။ ပေႃးဝႃႈယိၼ်းသဵင်ၽႃႉၽႃႇမၢၵ်ႇႁိၼ်ၼၼ်ႉယဝ်ႉ ဢၼ်ပဵၼ်ၵူၼ်းႁိမ်းႁွမ်းၼၼ်ႉ ၶဝ်ၵေႃႈၸင်ႇမႃးတူၺ်းဝႃႈ ပဵၼ်ယွၼ်ႉသင် မၼ်းၽႃႇတီႈလႂ်ၼႆသေ ၶဝ်ၸင်ႇမႃးတူၺ်း။ ပေႃးမႃးတူၺ်းယဝ်ႉ ႁိမ်းႁွမ်းဢၼ်ၼၼ်ႉ လႆႈႁၼ်ပႄႉတူဝ်ၼိုင်ႈယူႇ။ တီႈၼႂ်းၼၼ်ႉ ၶိင်းပုင်ႇၼႃးၼၼ်ႉၵေႃႈမႃးမိူၼ်ၵၼ်။ ၶိင်းပုင်ႇၼႃးၼၼ်ႉၵေႃႈ မိူဝ်ႈလႆႈမႃးႁၼ်ဢၼ်ၼၼ်ႉယဝ်ႉ ၸင်ႇလၢတ်ႈၼႄၵူၼ်းၶဝ်ဝႃႈ ပႄႉတူဝ်ၼႆႉၼႆႉ မိူဝ်ႈမၼ်းပဵၼ်ၵူၼ်း မၼ်းယၢမ်ႈႁႅမ်ပႄႉတူဝ်ၼိုင်ႈလႄႈ မၼ်းလႆႈမႃးၶၢမ်ႇဝူတ်ႈၵၢမ်ႇ ဢၼ်တီႈမၼ်းႁဵတ်းဝႆႉသေ မၼ်းလႆႈတၢႆၵႂႃႇ။ မၼ်းၸင်ႇလၢတ်ႈၼႄၵူၼ်းၶဝ်တီႈၼၼ်ႈယူႇ။ တႄႇဢဝ်ၼၼ်ႉမႃး ဢၼ်ပဵၼ်တီႈမိူင်းၶဝ်ၵေႃႈ လွင်ႈႁႅမ်ပႄႉသေ သၢၵ်ႈၽီဢၼ်ဝႃႈၼၼ်ႉၵေႃႈ ၶဝ်ဢမ်ႇႁဵတ်းယဝ်ႉ။ မိူဝ်ႈၼၼ်ႉ ၽြႃးလွင်းဢဝ်ပဵၼ်သင်လႃႇ ပေႃးၼႆၸိုင် ပဵၼ်ၽီပႂ်ႉတူၼ်ႈမႆႉ ဢၼ်မီးယူႇႁိမ်းၵုၼ်မၢၵ်ႇႁိၼ်ၼၼ်ႉ။ ၼႂ်းၸၢတ်ႈမတၵ်ႉၵၸၢတ်ႈၼႆႉတႄႉ ဝူတ်ႈၵၢမ်ႇဢၼ်ဝႃႈၼၼ်ႉ မၼ်းမီးတႄႉ။ ဝူတ်ႈၵၢမ်ႇၼၼ်ႉ ပေႃးဝႃႈႁဝ်းႁဵတ်းဝႆႉသင်ၵေႃႈ ႁဝ်းၸၢင်ႈလႆႈၶိုၼ်းမႃးတႅၼ်းၶိုၼ်းၸိူင်ႉၼၼ်။ လွင်ႈႁဝ်းႁႅမ်ပိူၼ်ႈ လွင်ႈႁဝ်းၼိၵ်ႈၸၢၵ်ႈပိူၼ်ႈၼၼ်ႉၵေႃႈ ႁဝ်းၸၢင်ႈလႆႈမႃးၶၢမ်ႇၶိုၼ်းမိူၼ်ၵၼ်။ ၵူၼ်းႁဝ်းၵမ်ႈၼမ် ၶမ်းဝူၼ်ႉဝႃႈႁိုဝ်လႃႇ ပေႃးဝႃႈတေၵႂႃႇႁႅမ်ပိူၼ်ႈ ၵွပ်ႈဝႃႈမၼ်းယၢမ်ႈႁႅမ်ပိူၼ်ႈမႃးသေ မၼ်းထုၵ်ႇႁႅမ်။ ဢၼ်ႁဝ်းႁႅမ်ၼႆႉ ႁဝ်းဢမ်ႇၽိတ်းလႄႈ ၵွပ်ႈမၼ်းမီးဝူတ်ႈၵၢမ်ႇတႃႇတေတၢႆယဝ်ႉလူး။ ႁဝ်းၵႆႉဝူၼ်ႉၵၼ်ၸိူင်ႉၼၼ်ယူႇ။ ပေႃးႁဝ်းဝူၼ်ႉၸိူင်ႉၼႆ ပေႃးၼႆၸိုင် ႁဝ်းမႃးဝူၼ်ႉတူၺ်းၶိင်းပုင်ႇၼႃးၼႆႉ ၶိင်းပုင်ႇၼႃးႁႅမ်ပႄႉဢၼ်ဝႃႈၼၼ်ႉၵေႃႈ ပဵၼ်ပႄႉဢၼ်မီးဝူတ်ႈၵၢမ်ႇ ဢၼ်တေလႆႈထုၵ်ႇႁႅမ်မိူၼ်ၵၼ်။ ၵူၺ်းၵႃႈ ဢၼ်တီႈမၼ်းႁႅမ်ၵႂႃႇၼၼ်ႉသမ်ႉ မၼ်းၵေႃႈတိုၼ်းတေလႆႈၵႂႃႇပဵၼ်ပႄႉသေ တေလႆႈၶၢမ်ႇမိူၼ်ၵၼ်။ မၼ်းႁႅမ်ဢၼ်တူဝ်ဢၼ်မီးဝူတ်ႈၵၢမ်ႇယူႇသေတႃႉ လွင်ႈဢပျတ်ႈဢၼ်တီႈမၼ်းႁႅမ်ၼၼ်ႉတႄႉ မၼ်းၵေႃႈတိုၼ်းတေလႆႈၶၢမ်ႇမိူၼ်ၵၼ်။ ဢမ်ႇဝႃႈသတ်းတီႈႁဝ်းႁႅမ်မႃး ဢၼ်ႁဝ်းၼိၵ်ႈၸၢၵ်ႈသေၼႃႇ ပိၵ်ႉသမ်ႉဝႃႈ ၶဝ်မီးဝူတ်ႈၵၢမ်ႇမႃး ဢၼ်တီႈၶဝ်တေလႆႈထုၵ်ႇၺႃးၼိၵ်ႈၸၢၵ်ႈယူႇ ဝႃႈၼႆသေတႃႉ ၵူၺ်းၵႃႈ ဢၼ်တီႈႁဝ်းၵႂႃႇႁႅမ်ၶဝ် ႁဝ်းၵႂႃႇႁဵတ်းတေႃႇၶဝ်ၼၼ်ႉတႄႉ မၼ်းတေၶိုၼ်းပဵၼ်ဝူတ်ႈတွပ်ႇဝူတ်ႈတႅၼ်းတႃႇႁဝ်းမႃး။ မၼ်းဢမ်ႇယူႇတီႈဝႃႈ ၶဝ်မီးဝူတ်ႈၵၢမ်ႇဝႆႉၸိူင်ႉႁိုဝ် မၼ်းယူႇတီႈဝႃႈ ႁဝ်းတေႁဵတ်းဝႆႉၸိူင်ႉႁိုဝ်ၼၼ်ႉၵူၺ်း။ ၵွပ်ႈၼၼ် လွင်ႈဢမ်ႇလီၼၼ်ႉ တေႁဵတ်းသင်ၵေႃႈ ႁႂ်ႈဝူၼ်ႉလီလီ ၵၢၼ်တီႈႁဝ်းႁဵတ်းၼၼ်ႉ မၼ်းၸၢင်ႈပဵၼ်ဢၼ်မႃးတွပ်ႇတႅၼ်းႁဝ်းၶိုၼ်းၼႆ။ ဝူၼ်ႉဝႃႈ ၼႂ်းၸၢတ်ႈႁဝ်းၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼိုင်ႈယူႇ။ ၸဝ်ႈႁဝ်းၸဝ်ႈတၢၼ်း မႂ်ႇသုင်ၵူႈၵေႃႉၶႃႈ။